ၼႂ်းပၼ်ၸမ်လူမ်းၶဝ်။ ဢိူဝ်ႈ ၸိူင်ႉၼႆၵႂႃႇလႄႈလႄႈ။ ၵႃႈတီႈတီႈလဝ်ႈ ၶႃႈၵေႃႈပဵၼ် ၵူႈမၢၼ်ႇမၢၼ်ႇၸႂ်ၵေႃႈမႃးႁၼ်ၼေႃႈ။ ဢလူဝ်းၵျႃႇတေႇ။ တူၺ်းလူး ပိူၼ်ႈပွႆႇဢုင်ႇၶမ်း ၵူႈလမ်းၶွင်မေႃး လွင်ႈလေႃးၼၼ်ႉပၼ် ဢွၵ်ႇယၢၼ်မၢၼ်ႇယၢၼ်မိူင်း။ ဢႃႇ လႃႇ လႃႇ လႃႇ။ တူၺ်းလူး တီႈဢွၼ်ႇသွင်ၽႃႇ ယၢမ်းၼႆႉယၢမ်းၼႃႈ တေၼင်ႇဝႃႈမီး ဝႃႈၵေႃႈပဵင်းဢႃႈ ၼုမ်ႇထွင် ပီၶမ်ႈပေႃးယိုၼ်း။ ဢိူဝ်ႈ ၵႃႈၸွမ်းႁႂ်ႈလေႃႇ သတၢင်းပုၼ်ႉဢဵၼ် ၵႃႈၸွမ်းမၼ်းလေႃႇ။ ဢိူဝ်ႈ ႁႂ်ႈၼၼ်ႉၵႃႈ။ ၶိင်းဢႃႈ လုၵ်ႈၽၢတ်ႇလုၵ်ႈဝႆး လႆႈလဵၼ်ႈတမႃး ႁႃႉလူး ဢမ်ႇႁဵတ်းႁႂ်ႈႁဵတ်းၵၢၼ်လူး ႁႃႉ ႁႃႉၼေႃႈ။ ဢႃႈ ဢဝ်သင်ဢိတ်း။ ၵိၼ်လီလီဝၢၼ်ဝၢၼ် ႁဵတ်းၵၢၼ်တူဝ်ထွၼ်ၼႃႈ ယၢမ်းၼွၼ်းမီးငိုၼ်း သႅင်ၶမ်းမႃးၸွင်ႇႁွင်ႉ လူႇယိၼ်း ၽိူဝ်ႇလႃႇ ၽိူဝ်ႇလႃႇ ၽူဝ်တွင် ယဵၵ်ႉတူၺ်း ၵေႃႉမွင် ပဵၼ်ၵမ်း ပဵၼ်ၵမ်း ၸၢၵ်ႈၸူႉပႅင်း ပိူၼ်ႈမၢၼ်ႇမၢၼ်ႇ ဢိူဝ်ႈ ၶုၼ်ၸွမ် မႃးလွႆၼေႃႈ။ ဢႃႈ လႄႈ ၸိုဝ်ႈႁွင်ႉသင်လႃႇ ၵေႃႉႁၵ်ႉသူ။ တူၺ်းလူး ပုၼ်ႈပွႆႇဢုင်ႇၶမ်း ၵေႃႈလမ်းႁွင်ႉမေႃး တွင်ႉလေႃးၼၼ်ႉပၼ် ၸွတ်ႇလွႆဝုၼ်ႇ။ ဢႃႈ လႄႈ လႄႈ ဢႃႈ လႄႈ လႄႈ ဢႃႈ လႄႈ လႄႈ ၼႆႉပိူၼ်ႈပိတ်း ပေႃႈလုင်းႁႂ်ႈ ၼႆႉပိူၼ်ႈထွမ်ႇဢဝ်။ တူၺ်းလူး ၸိၼ်ႇဢွၼ်ႇသွင် မၼ်းၼႆႉ ၶႄႇဝဵင်းမႂ်ႇၶႃႈ မႃးၶႆႈပွႆးၼႆႉ မႃးငႅမ်ႉဢဝ်ၵႂၢမ်းလူင်။ ၸူႉႁၵ်ႉၸူႉပႅင်းဢႃႈ ၼုမ်ႇထွင် ပီၶမ်ႈပေႃးယိုၼ်း။ ၸိုဝ်ႈႁွင်ႉသင်ၵေႃႈ မႃးၵႆႉ။ လႆႈၶဝ်ၼိုင်ႈ။ ႁႃႉ မၼ်းၸႂ်ႈ ၸိုဝ်ႈမႃးၵႂၢမ်းဢႃႈ။ ၸႂ်ႈ ၸႂ်ႈသင်ယွၼ်း။ ဢေႃႈ ၸႂ်ႈသင်ယွၼ်း။ ဢိူဝ်ႈ ယွၼ်းမႃးထႅင်ႈဢိတ်းၼႃႇ ပေႃးၼၼ်ၵေႃႈ ၸႃႉသူဢႃႈ။ ဢလူဝ်း ႁိုင်ၼႃႇ ဢေႈ ၸူၵ်းထွင်ႇၵေႃႈ ဢဝ်ၵႃႈတႄႉၵႃႈလူးမိူဝ်း။ သႂ်ႇမႃးမၢၼ်ႇ။ ဢိူဝ်ႈ ဢဝ်သင်ယွၼ်းၵေႃႈ ဢဝ်သႂ်ႇမႃးမၢၼ်ႇ။ သင်ယွၼ်း။ ႁိူၺ်း ဢုင်ႇၶမ်းၵေႃႈ လမ်းႁွင်ႉမေႃး တွင်ႉလေႃးယူႇ ပျေႃႇပျေႃႇ ၶွင်ႇၶွင်ႇ ဢၼ်မိူဝ်ႈဝႄႉႁိူၼ်း ဢဝ်လႃႈ ဢႃႈ ႁၼ်ၼေႃႈ။ ဢႃႈ ငိၼ်းၶွင်လႄႈ။ ၶွင်။ ဢိူဝ်ႈ။ မိူင်းၵၢင်ၸႂ် သၢဝ်းမိူင်းၵႆ ဢမ်ႇမူၼ်ႈ ၸမ်ၽႆးလႅင်း ယူႇမိူင်းတၢင်ႉယၢၼ်း ၼႃႈၵႆ။ ဢႃႈ လႃႈ လႃႈ ၵႃႈတႄႉ။ တူၺ်းလူး ၼႃႈဢွၼ်ႇပၢင်ႇလီ ဢွၼ်ႇသေႃးသႂ် ၵေႃႈၶႂ်ႈယွၼ်း ဢိူဝ်ႈ ၶႂ်ႈယွၼ်း ပၢၵ်ႇထၢမ်တူၺ်း။ ထၢမ်တူၺ်းသင်ဢေႈ။ ဢၼ်လႄႈႁဝ်းၶႄႇၵႃႈသိုၵ်း ဢၼ်လႄႈႁဝ်းၶႄႇၵႃႈသိုၵ်း ပႃႇၸမ် ဢၼ်ၸၼ်ႉပုၼ်ႈမီးငိုၼ်း။ ၵႃႈတႄႉ ၵႃႈတႄႉ။ ဢဝ်ၸႂ် ဢဝ်ၸႂ် လုၵ်ႈၽၢၼ်လုၵ်ႈဝႆးၵၼ်ၼႆႉ ႁႃႉလူး ၶွင်ႇၶွင်ႇ ယူႇမိူင်းဝႄႉႁိူၼ်း လဝ်ႈလႃႈၼႆႉ ႁႃႉ ႁႃႉၼေႃႈ။ ဢိူဝ်ႈ ပေႃးၼေႃႈ။ ဢိူဝ်ႈ ၸႂ်ႈဝႆႉ။ မႃးလႃႈလႃႈၵၼ်ၼႃႇ။ မိူဝ်ႈဝႃး။ မႃးမိူဝ်ႈဝႃး လုၵ်ႉၵႃႈလႂ်မႃးၵေႃႈ။ မၢၼ်ႇၵၢင်။ မၢၼ်ႇၵၢင်။ ဢေႃႈ မႃးယွမ်းသင်ၵေႃႈ။ ၶီႇၵႃး။ ဢေႃႈ ၶီႇၵႃးမႃး။ ၵႃးၶီႇမႃးတႄႉ ဢမ်ႇၸႂ်ႈယူႇ။ ၸႂ်ႈၼေႃႈ။ ၸႂ်ႈ။ ၶီႇၵႃးမႃးၼေႃႈ။ ဢိူဝ်ႈ ၵႃးလုၵ်ႉၵႃႈႁိုဝ်လႃႇ လုၵ်ႉမၢၼ်ႇၵၢင် ၶီႇမႃးၵႃႈၼႆႉ။ ၶီႇလႆႈလႆႈလွၵ်ႇလွၵ်ႇ။ ဢေႃႈ ၶီႇလႆႈလႆႈလွၵ်ႇလွၵ်ႇ ပိူၼ်ႈတၢင်ႇပၼ်ၼေႃႈႁႃႉ။ ဢိူဝ်ႈ။ တေႃႈၶီႇမႃး ပိူၼ်ႈယင်းဢဝ်ၵႃးမႃး။ ဢေႈ မၼ်းၵႂႃႇ မေႃၶီႇ ၶဝ်ႁွင်ႉမေႃၶီႇ။ ၸႂ်ႈ။ ဢေႃႈ သူမေႃၶီႇ ႁဝ်းမေႃၶီႇၵၼ်ၼေႃႈ ပိူၼ်ႈယင်းဢဝ်ၵႃးၼေႃႈ။ ၵျႃႉတႄႉ သွၼ်ႁဝ်းၶီႇၽွင်ႈလႃႇ ပိူၼ်ႈဢဝ်ၵႃးၼႆႉ။ သွၼ်။ ပိူၼ်ႈႁႂ်ႈၶီႇလႃႇ ပေႃးဢမ်ႇဢဝ်ၵႃး။ ၶီႇၼႆႉ မီးငိုၼ်းၶၢႆၼႆႉ။ ၶႂ်ႈလႆႈထူင်ၼၼ်ႉၵူၺ်းႁႃႉ။ ပၼ်ဝႃႈ။ ၸၢၵ်ႇပၼ်။ သိုဝ်ႉၵႃႈလႂ်ၼၼ်ႉ။ သိုဝ်ႉမိူင်းၵိုင်။ ဢေႃႈ မိူင်းၵိုင် ၵႃႈၽႅဝ်မိူင်းၵိုင်ႁေၵွၼ်ႇၼႃႇ။ ၵႂႃႇမႃးလႃႈလႃႈ မိူင်းၵိုင်။ ၵႂႃႇမိူဝ်ႈ 67 67 10 ပီပၢႆ။ ဢေႃႈ 10 ပီပၢႆ ထူင်တိုၵ်ႉႁၢင်ႈလီၸိူင်ႉၼေႃႈ။ မီးၽႄႈပွၵ်ႈယူႇ။ ဢလူဝ်း ပိူၼ်ႈမီးၽူင်းႁၢင်ႈလီ။ ၽူင်းဢၼ်သိုဝ်ႉၵႃႈႁိုဝ်လႃႇ။ ၼႃႇ 8 ၵျၢပ်ႈ။ 8 ၵျၢပ်ႈ။ ဢိူဝ်ႈ ဢလူဝ်း ၵႃႈဝႃႈၵႃႈ ပေႃးၼႆႉ မၼ်းပေႃးဢၼ်ၵႃႈ။ ၵႃႈ။ ၵႃႈၼေႃႈ 8 ၵျၢပ်ႈၼႆႉ။ သိုဝ်ႉၵႃႈလႂ်လႃႇ။ ၼၼ်ႉၵေႃႈ သိုဝ်ႉမိူင်းၵိုင်ဢႃႈ။ ၼၼ်ႉၵေႃႈ သိုဝ်ႉမိူင်းၶႄႇ။ ဢေႃႈ သိုဝ်ႉမိူင်းၶႄႇ မိူင်းၶႄႇၵေႃႈ ၵႂႃႇၽႅဝ်မႃးၼေႃႈ။ လုၵ်ႈၵျႃႉတႄႉ ၶႄႇၵူႈမိူင်းဢႃႈ။ ဢေႈ ဝိတယႃးၵေႃႈၽႅဝ်။ ဢေႃႈ ဝိတယႃးၵေႃႈၽႅဝ်။ ၵမ်ႇပေႃးတီးယႃးလႃႇ။ မိူင်းမလေးသျႃးၵေႃႈၽႅဝ်။ ဢေႃႈ မလေးသျႃးၵေႃႈၽႅဝ် သိင်ႇၵႃႇပူဝ်ႇလူး။ ဢိူဝ်ႈ သိင်ႇၵႃႇပူဝ်ႇၵေႃႈၽႅဝ်။ သိင်ႇၵႃႇပူဝ်ႇၼႆႉ ပဵၼ်ႁိုဝ်ၵႂႃႇ။ ၶီႇလဵင်ႇပႅၼ်ႇ။ ဢေႃႈ ၶီႇလဵင်ႇပႅၼ်ႇ။ ဢေႃႈ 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 ႁတ်းတႃႉၶႂ်ႈၶီႇတႄႉလႄႈ။ မိူင်းၶႄႇသမ်ႉၵႂႃႇယွမ်းသင်။ ၵေႃႈၸွင်ႇယႃႉထႃႉ။ ဢေႃႈ ယႃႉထႃႉ။ ဢေႃႈ မိူင်းမၢၼ်ႈၼေႃႈ ၸွင်ႇယၢမ်ႈၵႂႃႇလၢႆ။ မိူင်းမၢၼ်ႈၼႃႇ ယူႇမိူင်းၵႅင်။ ဢေႃႈ ၵူၼ်းမိူင်းၵႅင်။ ၵိၼ် ၶဵဝ်ၼၼ်ႉၼေႃႈ ပီႈၵႃႈၼၼ်ႉ။ ႁဝ်းမိူဝ်းၼႃႇ မိူဝ်ႈၽုၵ်ႈႁဝ်းယင်းၶိုၼ်းၶူပ်းၵၼ်ၼေႃႈ။ ထူပ်းၵၼ်ၼေႃႈ။ လႄႈ လႄႈၼေႃႈ ၼွၼ်းတီႈလႂ်လႃႇၵၼ်ၼႆႉ။ ၸိုဝ်ႈႁွင်ႉသင်ၵေႃႈ မႃးၵႆႉ။ ဢမ်ႇၸႂ်ႈ။ ၼၼ်ႉပဵၼ်ၸိုဝ်ႈမေႃၵႂၢမ်းလႄႈ။ မေႃၵႂၢမ်း။ ၸိုဝ်ႈ လၢႆးသႂ်ၼု။ ႁႃႉ။ လၢႆးသႂ်ၼု။ ဢေႃႈ လၢႆးသႂ်ၼု။ ဢေႃႈ ယူႇဝၢၼ်ႈၵၢင်ၶႃႈၼေႃႈ။ ဢေႃႈ ဢႃႇယုၵႃႈႁိုဝ်ၶႃႈ။ 80။ ဢေႃႈ 80 ယဝ်ႉႁႃႉ။ ဢဝ်တိုၵ်ႉၼုမ်ႇၸႃႉၼေႃႈ။ ၸွင်ႇမီးလုၵ်ႈမီးလၢင်းမီးမေး။ ပႆႇ။ ဢေႃႈ ပႆႇမီး တိုၵ်ႉပဵၼ်မေႃၸႅတ်ႈမေႃၸၢင်ႈၼေႃႈ။ မေႃၸႅတ်ႈမေႃၸၢင်ႈ။ လႄႈ မႃးသူၺ်ႇပီႇႁႃႉ။ လႄႈ ၼႆႉ ပေႃးပဵၼ်မႃးသူၺ်ႇပီႇ ယုၵ်ႉမိုဝ်း။ မီး။ ယုၵ်ႉမႄႈမိုဝ်းၼႆႉ ပေႃးပဵၼ်မႃးသူၺ်ႇပီႇ။ ၼႆၵေႃႈၼႃႇ ႁဝ်းမိူဝ်းၼႃႇ တေၶိုၼ်းထူပ်းၵၼ်ၼႃႇ။ လႆႈ။